မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ ႁွတ်ႈၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းယၢၼ်ၼႂ်းဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ၼႂ်းဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းဝၢၼ်ႈၼႂ်းဢိူင်ႇၼွင်လႅင် ၸႄႈဝဵင်းပၢင်လူင် ထုၵ်ႇသိုၵ်းလေႃးလႄး တီႉၺွပ်းၵႂႃႇ 31 ၵေႃႉၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ဢေႃးၵတ်ႉ ပီ 2022 လိူၼ် 9 မႂ်ႇ 5 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် မွၵ်ႈ 5 မူင်းပၢႆၼၼ်ႉ သိုၵ်းလေႃးလႄး ဢၼ် SSPP ဢွၼ်ႁူဝ်ႁႅင်းသိုၵ်း မွၵ်ႈ 100 ၵေႃႉ ၵႂႃႇလွမ်ႉႁွပ်ႈဝၢၼ်ႈၵုင်း ဢိူင်ႇၼွင်လႅင် ၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းသေ တီႉၺွပ်းၵူၼ်းဝၢၼ်ႈၵႂႃႇ 31 ၵေႃႉၼႆယဝ်ႉ။ ၵူၼ်းမိူင်းၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ ၵူၼ်းမိူင်း 31 ၵေႃႉ ဢၼ်ထုၵ်ႇသိုၵ်းလေႃးလႄးၶဝ် တီႉၺွပ်းၵႂႃႇၼႆႉ ပဵၼ်ၵူၼ်းဝၢၼ်ႈၵုင်းတင်းမူတ်းသေ သၢႆမၢႆၸိုဝ်ႈသဵင်ၸိူဝ်းၶဝ်ၼၼ်ႉ ၼိုင်ႈ လုင်းၼႃႇလိင်ႇ ဢႃႇယု 60 ပီ၊ သွင် လုင်းဝီႉ ဢႃႇယု 55 ပီ၊ သၢမ် လုင်းတီႉယႃႉ ဢႃႇယု 50 ပီ၊ သီႇ ၸၢႆးဢိင်ႇတႃႇ ဢႃႇယု 45 ပီ၊ ႁႃႈ လုင်းၼၼ်ႇတႃႇ ဢႃႇယု 51 ပီ၊ ႁူၵ်း ၸၢႆးၵေႃးဝီႉ ဢႃႇယု 30 ပီ၊ ၸဵတ်း ၸၢႆးလိုဝ်း ဢႃႇယု 30 ပီ၊ ပႅတ်ႇ ၸၢႆးၵုသလႃႉ ဢႃႇယု 30 ပီ၊ ၵဝ်ႈ ၸၢႆးဝိၵုလႃႉ ဢႃႇယု 30 ပီ၊ 10 ၸၢႆးၵွၼ်ႇ ဢႃႇယု 20 ပီ၊ 11 ၸၢႆးၼေႃႇ ဢႃႇယု 18 ပီ၊ 12 ၸၢႆးသုယႃႉ ဢႃႇယု 30 ပီ၊ 13 ၸၢႆးၼၼ်ႇတႃႇ ဢႃႇယု 20 ပီ၊ 14 ၸၢႆးမေႃး ဢႃႇယု 30 ပီ၊ 15 ၸၢႆးဢေႃးတႃႉ ဢႃႇယု 30 ပီ၊ 16 ၸၢႆးမိူင်း ဢႃႇယု 20 ပီ၊ 17 ၸၢႆးသၢင်းၵၢင်း ၸၢဝ်းၶႄႇ ဢႃႇယု 30 ပီ၊ 18 ၸၢႆးဢိင်ႇတေႃး ဢႃႇယု 30 ပီ၊ 19 ၸၢႆးၸၼ်ႇတႃႉ ဢႃႇယု 30 ပီ၊ 20 ၸၢႆးလႃႉထုၼ်း ဢႃႇယု 20 ပီ၊ 21 ၸၢႆးဝိင်ႇ ဢႃႇယု 20 ပၢႆ၊ 22 ၸၢႆးသိုဝ်ႉ ဢႃႇယု 30 ပီ၊ 23 ၸၢႆးမုၼိ ဢႃႇယု 20 ပၢႆ၊ 24 ၸၢႆးပၼ်ႇတႃႉ ဢႃႇယု 20 ပၢႆ၊ 25 ၸၢႆးဢိင်ႇတႃႉဢူး ဢႃႇယု 40 ပၢႆ၊ 26 လုင်းၵုၼႃႉ ဢႃႇယု 50 ပၢႆ၊ 27 ၸၢႆးပၢင်ႇ ဢႃႇယု 28 ပီ၊ 28 ၸၢႆးယႃႇမႃႉ ဢႃႇယု 25 ပီ၊ 29 ၸၢႆးၺုၼ်ႉ ဢႃႇယု 20 ပၢႆ၊ 30 ၸၢႆးတီႉ ဢႃႇယု 20 ပၢႆ၊ 31 ၸၢႆးထုၼ်းဢွင်ႇ ဢႃႇယု 30 ပၢႆ ႁူမ်ႈတင်းမူတ်း 31 ၵေႃႉၼႆယဝ်ႉ။ ၵူၼ်းဝၢၼ်ႈၵုင်း 31 ၵေႃႉၼႆႉ သိုၵ်းလေႃးလႄး တီႉၺွပ်းဢဝ်တၢင်ႇၵႃးၵႂႃႇတၢင်းဝၢၼ်ႈၵုင်းၵျွင်းသေ လႅပ်ႈတေဢဝ်ၵႂႃႇတီႈပၢင်သဝ်းသိုၵ်းလေႃးလႄး တီႈၵုင်းၸဝ်ႈမိူင်း တႃႇၶႃႇ ဢိူင်ႇတၼ်ႇဢႄႇ ၸႄႈဝဵင်းပၢင်လူင်ၼႆယဝ်ႉ။ ၵူၼ်းမိူင်းၵေႃႉၼိုင်ႈ ယင်းထတ်းသၢင်လၢတ်ႈဝႃႈ ဢမ်ႇမီးလွင်ႈတၢင်းသင်သေ သိုၵ်းလေႃးလႄး ၵမ်းၵမ်းတီႉၺွပ်းၵူၼ်းဝၢၼ်ႈၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈသေဢိတ်းယဝ်ႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ၶႃႈဢေႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။